မိူဝ်ႈပူၼ်ႉမႃး မိူဝ်ႈၵွၼ်ႇၵွၼ်ႇ ၼႂ်းမိူင်းရႃႇၸၵျူဝ်ႇ မိူဝ်ႈၽွင်းၶုၼ်ႁေႃၶမ်းမၵထႃႉ တိုၵ်ႉဢုပ်ႉပိူင်ႇၽွင်းငမ်းမိူင်းယူႇၼၼ်ႉ ၼေႃႇလွင်းၸဝ်ႈၵေႃႈ လႆႈပဵၼ်ၸၢင်ႉၽိူၵ်ႇမင်ႇၵလႃႇ ၶုၼ်ႁေႃၶမ်းၼၼ်ႉယူႇ။ မီးၼင်ႇဝၼ်းၼိုင်ႈ ၼႂ်းဝဵင်းၼၼ်ႉ ႁဵတ်းပွႆးယႂ်ႇလမ်းလူင် ၵိုၼ်းဝႃႈၵိုၼ်းလႄႈ ၶုၼ်ႁေႃၶမ်းၼၼ်ႉၵေႃႈ ႁၢင်ႈၶိူင်ႈၸၢင်ႉၽိူၵ်ႇၼၼ်ႉယဝ်ႉသေ ၶီႇလႄႇလဵပ်ႈယဵမ်ႈမုင်ႈတူၺ်းၼႂ်းပွႆးၼၼ်ႉယူႇ။ မိူဝ်ႈၽွင်းၼၼ်ႉ ၵူၼ်းတင်းၼမ်ၵေႃႈ ဢွၼ်ၵၼ်ယုၵ်ႉယွင်ႈဢၢမ်းဢေႃး တင်းႁၢင်ႈလီ တင်းၶိူင်ႈၶမ်ႉၸၢင်ႉတူဝ်ၼၼ်ႉယဝ်ႉသေ ဢွၼ်ၵၼ်လၢတ်ႈဝႃႈ ၸၢင်ႉတူဝ်ၼႆႉ ႁၢင်ႈလီၼႃႇ ၶိူင်ႈၶမ်ႉၼႃႇ ၵိုင်ႇလႅပ်ႈတႃႇၶုၼ်သၵျႃႇဝတေးၵူၺ်း ၼႆယူႇယဝ်ႉ။ မိူဝ်ႈၽွင်းၼၼ်ႉ ၶုၼ်ႁေႃၶမ်းမၵထႃႉသမ်ႉ ဢမ်ႇႁၢၼ်ႉၸႂ် ၵွပ်ႈပိူၼ်ႈၵုမ်ႇယွင်ႈဢၢမ်းၸၢင်ႉၵူၺ်း ဢမ်ႇယွင်ႈဢၢမ်းမၼ်းၸဝ်ႈၼၼ်ႉယဝ်ႉ။ ယွၼ်ႉၼၼ်လႄႈ မၼ်းၵေႃႈၸင်ႇႁႂ်ႈၵူၼ်းႁေႃႈၸၢင်ႉ ၶီႇၸၢင်ႉၶိုၼ်ႈၵႂႃႇၼိူဝ်လွႆဝူၺ်ႇပုၼ်ႇလႃႉ ႁႂ်ႈၵႂႃႇယူႇတီႈလႃႇႁႃႉ ၽၢင်ႁိုၵ်းတီႈၼိုင်ႈသေ သင်ႇႁႂ်ႈၵူၼ်းႁေႃႈၸၢင်ႉၼၼ်ႉ ၸႂ်ႉႁႂ်ႈၸၢင်ႉၸုၵ်းၶႃသၢမ်ၶွၼ် ၼႆယူႇ။ ၵူၼ်းႁေႃႈၸၢင်ႉၵေႃႉၼၼ်ႉၵေႃႈ ယွၼ်ႉဢမ်ႇၽွင်းလိူဝ်လႆႈ ၶေႃႈပူင်ၼၵ်းၸဝ်ႈၶုၼ်လႄႈ ၸင်ႇဢဝ်သူၼ်ႈတိၼ်မၼ်း ၽတ်ႉသႂ်ႇၸၢင်ႉယဝ်ႉ ႁႂ်ႈၸၢင်ႉၸုၵ်းၶႃသၢမ်ၶွၼ်ၼႄလႄႈ ၸၢင်ႉၵေႃႈၸုၵ်းၶႃသၢမ်ၶွၼ်ၼႄယူႇ။ ဝၢႆးၼၼ်ႉ ၸႂ်ႉႁႂ်ႈၸၢင်ႉၸုၵ်းၶႃတၢင်းၼႃႈသွင်ၶွၼ်လႄႈသင် ၶႃတၢင်းလင်သွင်ၶွၼ်လႄႈသင် ၶႃၶွၼ်လဵဝ်လႄႈသင် ၸႂ်ႉၵႂႃႇၵူႈမဵဝ်း ၸၢင်ႉၵေႃႈႁဵတ်းၸွမ်းၼင်ႇ ဢၼ်သင်ႇၼၼ်ႉၵူႈမဵဝ်း ၵူႈပိူင်ပိူင်ယူႇ။ ႁဵတ်းၸိူင်ႉႁိုဝ်ၵေႃႈ ၸၢင်ႉတူဝ်ၼၼ်ႉ ဢမ်ႇတူၵ်းႁိုၵ်းလႃႇႁႃႉလႃးလႃးလႄႈ ၸင်ႇသင်ႇႁႂ်ႈၸၢင်ႉ မိၼ်ၶိုၼ်ႈၼိူဝ်ၵၢင်ႁၢဝ်ၼႄမၼ်းၸဝ်ႈၼႆထႅင်ႈယူႇ။ မိူဝ်ႈၸိူင်ႉၼၼ် ၵူၼ်းႁေႃႈၸၢင်ႉၼၼ်ႉၵေႃႈ ၸင်ႇႁူႉမႅၼ်ႈၼမ်ႉၸႂ်ၵျၵ်းယွၵ်း ၶုၼ်ႁေႃၶမ်းၼၼ်ႉယဝ်ႉလႄႈ ၸင်ႇၵႂႃႇယူႇႁိမ်းၸမ်ၸမ် ႁူၸၢင်ႉသေ သွပ်ႉသႅပ်ႉလၢတ်ႈဝႃႈ ၸဝ်ႈၶုၼ်ၸၢင်ႉဢိူၺ်း ၶုၼ်ႁေႃၶမ်းပႃးၼႆႉ မၼ်းၶႂ်ႈႁႂ်ႈမႂ်းတူၵ်းၽၢင်ႁိုၵ်းလႃႇႁႃႉၼႆႉသေ တၢႆလႄႈ မၼ်းၸင်ႇၸႂ်ႉႁဵတ်းၼႄ မဵဝ်းၼိုင်ႈယဝ်ႉမဵဝ်းၼိုင်ႈ ႁဵတ်းၼၼ်ဢိူဝ်ႈၼၼ်ႉ။ သင်မႂ်းပဵၼ်လႆႈတႄႉၸိုင် ပႃးဢဝ်ၵဝ်ၵႂႃႇ မိၼ်ၶိုၼ်ႈၼိူဝ်ၵၢင်ႁၢဝ်သေ ၵႂႃႇတီႈမိူင်းပႃႇရႃႇၼသီႇလႄႈ ၼႆယူႇ။ ၸၢင်ႉတူဝ်ၼၼ်ႉၵေႃႈ ပႃးဢဝ်တင်းၵူၼ်းႁေႃႈၸၢင်ႉၼၼ်ႉသေ မိၼ်ၶိုၼ်ႈၼိူဝ်ၵၢင်ႁၢဝ်ယဝ်ႉ မိူဝ်းလူင်းတီႈမိူင်းပႃႇရႃႇၼသီႇယူႇ။ မိူဝ်ႈလႆႈႁၼ်ၸိူင်ႉၼၼ် ၶုၼ်ႁေႃၶမ်းမိူင်းပႃႇရႃႇၼသီႇၵေႃႈ ၸင်ႇၸူမ်းၸူမ်းသိူဝ်းသိူဝ်းသေ ယုၵ်ႉဢဝ်ၼေႃႇလွင်းၸဝ်ႈၶုၼ်ၸၢင်ႉ ဝႆႉပၼ်ၸၼ်ႉထၢၼ်ႈၸၢင်ႉမင်ႇၵလႃႇသေ ဝဵင်းလူင်ပႃႇရႃႇၼသီႇၵေႃႈ ၸႅၵ်ႇၽႄပဵၼ်သၢမ်ပုၼ်ႈယဝ်ႉ ဢဝ်ဝႆႉတႃႇမၼ်းၸဝ်ႈၼိုင်ႈပုၼ်ႈသေ တႃႇသွင်ပုၼ်ႈၼၼ်ႉ ဢဝ်ဢၢပ်ႈၼႃးထႃးပၼ် ၵူၼ်းႁေႃႈၸၢင်ႉၽိူၵ်ႇမင်ႇၵလႃႇၼၼ်ႉသေ ဢွၼ်ၵၼ်ယူႇၵႂႃႇၵတ်းၵတ်းယဵၼ်ယဵၼ် တေႃႇပေႃးသုတ်းသဵင်ႈ ဢသၢၵ်ႈသႂ်ႇၸႂ်ၵႂႃႇ ႁင်းၽႂ်ႁင်းမၼ်းယူႇယဝ်ႉ။ ၸၢတ်ႈတူင်ႇမေႇထႃႉၼႆႉ သွၼ်ႁႂ်ႈႁဝ်းႁူႉဝႃႈ ရတၼႃႇဢၼ်မီးၵႃႈမီးၶၼ်ၼၼ်ႉ ဢမ်ႇၵိုင်ႇတႃႇၵူၼ်းၵူႈၵေႃႉ။ ၵူၼ်းၵမ်ႈၽွင်ႈၼႆႉ မိူဝ်ႈလႆႈႁၼ်ၵူၼ်းၵေႃႉၼိုင်ႈ လႆႈၶၢမ်ႇတၢင်းယွင်ႈယေႃး ဢိတ်းဢွတ်းၵူၺ်းၵေႃႈ ၶဝ်ပေႃးၶႂ်ႈ ၶဝ်ပေႃးဢမ်ႇႁၢၼ်ႉၸႂ်ၼိူဝ်ပိူၼ်ႈယူႇယဝ်ႉ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ဝၢႆးသေပီႈၼွင်ႉၶဝ်လႆႈထွမ်ႇငိၼ်း ၸၢတ်ႈဢၼ်ၼႆႉယဝ်ႉၼႆ လႆႈတွၼ်ႈသွၼ်ၸိူင်ႉၼင်ႇႁိုဝ် မီးၽွၼ်းလီၸိူင်ႉၼင်ႇႁိုဝ်ၼႆၵေႃႈ ယႃႇလိုမ်းတႅမ်ႈဝႆႉတႂ်ႈၶွမ်ႇမႅၼ်ႉၼႆႉသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။